မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၼႃႈလိၼ်သိုၵ်းမၢႆ 1 ၵဵင်းတုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လွႆၵေႃႇဝၼ်း လူတ်ႉတုင်းလူင်းၶိုင်ႈသဝ် ပိူဝ်ႈတႃႇၼႄၾၢင်ႁၢင်ႈ လွင်ႈမွင်ၸႂ် ဢၼ်ၸဝ်ႈယိင်းထႆး လုၵ်ႈငဝ်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး တူၼ်ထူၼ်ႈ 10 ၼွၼ်းၽေးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ TNLA ၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ် 8 မူင်း မီးၵူၼ်းသိုၵ်း TNLA သွင်ၵေႃႉ ၶီႇလူတ်ႉၶိူင်ႈၸွမ်းၵၼ်သေၵေႃႈ ၵႂႃႇၽႃႇၺႃး ၵူၼ်းမိူင်းၵေႃႉၼိုင်ႈ ဢႃႇယုမွၵ်ႈ 50 ပီ တီႈႁိမ်းလၢၼ်ႉၼမ်ႉၼဵင်ႈၸဵမ်း ႁိမ်းၵၢတ်ႇဝဵင်းၼမ်ႉတူႈလႄႈ ဢမ်ႇယွမ်းႁပ်ႉၽိတ်းထႅင်ႈၼႆၶႃႈဢေႃႈ။ ၵူၼ်းမိူင်းဢၼ်ယူႇတီႈႁိမ်းၵၢတ်ႇ ႁၼ်သိုဝ်ႈၼႃႈၼၼ်ႉ လၢတ်ႈၼႄဝႃႈ ၵူၼ်းသိုၵ်းသွင်ၵေႃႉၼၼ်ႉ ၽႃႇၺႃးလုင်းၵေႃႉၼိုင်ႈ မၢတ်ႇၸဵပ်းႁႅင်းသေယဝ်ႉ ဢမ်ႇယွမ်းတူၺ်း ၵေႃႉဢၼ်မၢတ်ႇၸဵပ်းၶႃႈ ဢၢၼ်းၶီႇလူတ်ႉၶိူင်ႈပၢႆႈပႅတ်ႈ။ ၵမ်းၼၼ်ႉၼႆ လုင်းၵေႃႉဢၼ်မၢတ်ႇၸဵပ်း ႁႄႉၼႃႈလူတ်ႉၶိူင်ႈၶႃသွင်ၵေႃႉသေၵေႃႈ လၢတ်ႈဝႃႈ ၽႃႇၵၼ်ယဝ်ႉ တေႁေႃႈလူတ်ႉပၢႆႈပႅတ်ႈၸိူင်ႉၼႆႁႃႉၼႆသေ ထုၵ်ႇၺႃးသိုၵ်းတဢၢင်းၶိုတ်းထႃႉလႃႇလႄႈ ပပ်ႉပၼ်ၼႃႈလုင်းၵေႃႉမၢတ်ႇၸဵပ်းယဝ်ႉ ႁေႃႈလူတ်ႉပၢႆႈဢွၵ်ႇၵႂႃႇပႅတ်ႈ။ လၢႆးႁဵတ်းသၢင်ႈၸိူင်ႉၼႆၼႆႉ မၼ်းပူၼ်ႉလိူဝ်ႁႅင်းပူၼ်ႉတီႈယဝ်ႉ ဝႃႈၸိူင်ႉၼႆ။ တီႈဝဵင်းၼမ်ႉတူႈၼႆႉ မိူဝ်ႈလဵဝ်မီးၸုမ်းသိုၵ်း TNLA ၵုမ်းထိင်းဝႆႉသေ တမ်းၵၢၼ်ဢုပ်ႉပိူင်ႇဝႆႉလႄႈ လွင်ႈၵူၼ်းသိုၵ်းႁဵတ်းၽိတ်းတီႈၵူၼ်းမိူင်းၼႆႉ ၸွင်ႇတေဢဝ်တၢင်းၽိတ်းႁိုဝ်ၼႆၼၼ်ႉ ဢမ်ႇႁူႉၸွမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တႆးလွတ်ႈလႅဝ်း တၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မၢင်ၸိူဝ်းတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ဢၼ်တႄႉမၼ်းၼႆႉ ၵူၼ်းသိုၵ်းဝႃႈၸိူဝ်းၼႆႉၶႃႈၼေႃႈ ယိင်ႈၶႅၼ်းလူဝ်ႇပဵၼ်တူဝ်ယၢင်ႇတီႈလီပၼ်ၵူၼ်းမိူင်း ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉ ပေႃးဝႃႈႁေႃႈၽႃႇသႂ်ႇၵူၼ်းမိူင်းယဝ်ႉ ဢမ်ႇႁပ်ႉဢဝ်ပုၼ်ႈၽွၼ်း ဢၼ်ၼႆႉသမ်ႉၶႂ်ႈမၢႆၵႂၢမ်းဝႃႈၸိူင်ႉႁိုဝ်လႄႈၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးၶႃႈၼေႃႈ။ ပၢင်တၢၼ်ႈၶႆႈတီႈၼႂ်းဝဵင်းမိူင်းၼၢႆး ၼႃႈတီႈဢုပ်ႉပိူင်ႇမၢႆ 3 RCSS မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 ပီ 2026 လိူၼ် 7 လွင်ႈ 12 ၶမ်ႈ ပီတႆး သွႆး 120 ၼီႈ ၽူႈၸတ်းၵၢၼ်ၼႃႈတီႈဢုပ်ႉပိူင်ႇမၢႆ 3 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA သိုပ်ႇဢွၼ်ႁူဝ် ၼႂ်းႁူဝ်ၸုမ်းသၢမ် လႄႈ ႁူဝ်ၸုမ်းႁႃႈသေယဝ်ႉ ၸတ်းႁဵတ်းပၢင်တၢၼ်ႈၶႆႈတီႈဝတ်ႉၵျွင်း ဝိၸရီႇ ဝဵင်းမိူင်းၼၢႆး မီးသင်ႇၶၸဝ်ႈ လႄႈ ၽူႈယႂ်ႇၵူၼ်းလူင် ၵူၼ်းမိူင်း ၶဝ်ႈႁူမ်ႈထွမ်ႇငိၼ်း 1249 ၵေႃႉ။ ၶၢဝ်းယၢမ်းၵၢင်ၼႂ် 9 မူင်း သင်ႇၶၸဝ်ႈ ဢွၼ်လွတ်ႈႁေႃးၼမေႃးတသ်ႉသ သၢမ်ၵမ်းယဝ်ႉ ၸဝ်ႈၶူးသရီထမ်ႇမ ဝတ်ႉလွႆၸၢၵ်ႈတေႃႇ ၼွင်ၽႃ ၸဝ်ႈဝဵင်းဢိၼ်း မွၵ်ႇလၢတ်ႈတၢၼ်ႈၶႆႈ လူၺ်ႈႁူဝ်ၶေႃႈဢၼ်ဝႃႈ ႁႂ်ႈၵျႃႉမိူင်းၽီ ႁႂ်ႈလီမိူင်းၵူၼ်း ၶၢဝ်းတၢင်းႁိုင် 1 ၸူဝ်ႈမူင်းၶိုင်ႈ။ ဝၢႆးၼၼ်ႉ ၵူၼ်းမိူင်းႁူမ်ႈၵၼ်ၵၼ်ႇတေႃး သင်ႇၶၸဝ်ႈ။ ဝၢႆးသေၼၼ်ႉ ၽူႈႁွင်ႉၵႂၢမ်း ၼၢင်းသႅၼ်ပႅင်း ၵႃလိ လႆႈတၢၼ်ႈၶႆႈၵႂႃႇ လွင်ႈႁူဝ်ၶေႃႈဝႃႈ ပၢႆးမွၼ်းၼႆယူႇ။ လိူဝ်ၼၼ်ႉဢမ်ႇၵႃး ၸဝ်ႈၸရေးၵေႃႇမိူင်း ၶိုၼ်းသိုပ်ႇတၢၼ်ႈၶႆႈ ႁူဝ်ၶေႃႈဢၼ်ဝႃႈ မင်ႇၵလႃႇတြႃး 38 သုတ်ႈ ၼႆသေ ဝၢႆးၼၼ်ႉ သြႃႇၸဝ်ႈလူင် ဝတ်ႉၵျွင်းဝိၸရီႇ မွၵ်ႇလၢတ်ႈပၼ်ဢေႃးဝႃႇတ လူပ်းလင်သေယဝ်ႉ ပၢင်တၢၼ်ႈၶႆႈယဝ်ႉၵႂႃႇ ၼႂ်းၶၢဝ်းယၢမ်း ဝၢႆးဝၼ်း 1 မူင်းၼႆၶႃႈဢေႃႈ။ လုင်းထုၼ်းမိၼ်း ႁူဝ်ၸုမ်းႁႃႈ ၵူၼ်းဝဵင်းမိူင်းၼၢႆး လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ဢၼ်ၸဝ်ႈၼႃႈတီႈလႆႈဢွၼ်ႁူဝ်ၸတ်းႁဵတ်းပၼ် ပၢင်တၢၼ်ႈၶႆႈၼႆႉ ပဵၼ်လွင်ႈလီတွၼ်ႈတႃႇၵူၼ်းမိူင်းႁဝ်းတႄႉၶႃႈဢေႃႈ။ တီႈဝဵင်းမိူင်းၼၢႆးၼႆႉ ပွၵ်ႈၼႆႉပဵၼ်ပၢင်တၢၼ်ႈၶႆႈပွၵ်ႈဢွၼ်တၢင်းသုတ်းယဝ်ႉၶႃႈ။ မၼ်းမီးၽွၼ်းလီတႄႉတႄႉၶႃႈဢေႃႈ။ ပဵၼ်သၢႆႁိူဝ်ႈလႅင်းပုၼ်ႈတႃႇၵူၼ်းၼုမ်ႇယိင်းၸၢႆးႁဝ်းပႃး ဝႃႈၼႆ။ ၼႂ်းၼႃႈတီႈဢုပ်ႉပိူင်ႇမၢႆသၢမ်ၼႆႉ လႆႈၸတ်းႁဵတ်းပၢင်တၢၼ်းၶႆႈယူႇသၢမ်တီႈ ၼႂ်းၶၢဝ်းတၢင်း 3 ဝၼ်း မိူၼ်ၼင်ႇၼႂ်းဝၼ်းထီႉ 10 လိူၼ်ထူၼ်ႈ 6 ပီ 2026 လႆႈၸတ်းႁဵတ်းတီႈ သၢမ်ဢိူင်ႇပွတ်းၼိူဝ် ၸႄႈဝဵင်းလၢင်းၶိူဝ်း ဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ၸတ်းႁဵတ်းတီႈဝဵင်းမိူင်းၼၢႆး ဝၼ်းထီႉ 13 မိူဝ်ႈၼႆႉၼေႃႈ တေၸတ်းႁဵတ်းၼႂ်းဝဵင်းၼမ်ႉၸၢင်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်းတၢင်ႇဝႆႉၼႆၶႃႈဢေႃႈ။ တူၺ်းၶႅပ်းႁၢင်ႈ ႁၼ်ၶႅပ်းႁၢင်ႈၵေႃႈ လႅပ်ႈၵျေႃႇလႅပ်ႈမူၼ်ႈ လႅပ်ႈသိူဝ်းလူင်ဝႆႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၵေႃႈပဵၼ်လွင်ႈတီႈလီၶႃႈၼေႃႈ ပၢင်တၢၼ်းၶႆႈဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဢိတ်းၼိုင်ႈၼႆၶႃႈၼေႃႈ။ သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၼႆၶႃႈ ႁဝ်းၵေႃႈတိတ်းတၢမ်းယူႇၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈဝႃႈ တေပဵၼ်ႁိုဝ်ပဵၼ်ႁႃတႄႉၵေႃႈ ဢမ်ႇႁူႉ။ မိူဝ်ႈဝႃးၼႆႉ ဢၼ်ပဵၼ်ႁိူၼ်းသီၾႃႉ ဢၼ်ၾဵတ်ႉပုၵ်ႉၼေႃႈ တင်း IG ဝႃႈၼႆႉ မၼ်းလူမ်ႉၵႂႃႇၵမ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈ လၢႆလၢႆၵေႃႉၵေႃႈ လႅပ်ႈတေတူၵ်းဢူၵ်းတူၵ်းၸႂ်ၶႃႈၼႃႇဝႃႈ ႁဵတ်းသင် သူင်ႇၶေႃႈၵႂၢမ်းၵေႃႈဢမ်ႇလႆႈ တူၺ်းသင်ၵေႃႈဢမ်ႇလႆႈ ႁဵတ်းသင်ၵေႃႈဢမ်ႇလႆႈလႃႇ ၼႆၼႆႉ ပီႈၼွင်ႉၶႃႈ ၸွင်ႇၺႃးၶႃႈ မိူဝ်ႈၶမ်ႈဝႃးၼႆႉ ၶႃႈၸၢႆးမွၵ်ႇႁွမ်ၺႃး ဢေႃႈ ၶႃႈၵေႃႈတူၵ်းၸႂ်တႄႉတႄႉဝႃႈ ၶႃႈဝႃႈ ႁဵတ်းသင် ပဵၼ်ႁိုဝ်ပဵၼ်ႁႃၵႂႃႇလႃႇ ၼႆၼႆၶႃႈၼေႃႈ။ မၢင်ပွၵ်ႈၼႆႉ ဝူၼ်ႉၵႂႃႇဝႃႈ ဢလူဝ်း ဢၼ်ပိူၼ်ႈတတ်းသၢႆမႃးယဝ်ႉၼႆ ဝူၼ်ႉလူင်းၵႂႃႇၼမ်ၼမ်ၼေႃႈ။ ၽိူဝ်ႇထႅင်ႈၵမ်းဝႃးၼႆ ဢၢႆႈၵျွင်းဝႃႈ မၼ်းလူမ်ႉၼႆၶႃႈဝႃႈၼႆၼႃႇ။ ဢေႃႈ ၽႂ်ၺႃးၽွင်ႈၶႃႈ မိူဝ်ႈၶမ်ႈဝႃးၼႆႉ ၸွင်ႇတူၵ်းၸႂ်ၵၼ်ၶႃႈႁိုဝ်ၼႆၼေႃႈ။ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆးၶႃႈ။ ဢူဝ်ႈ ၶမ်းၶိုၼ်ႈၶိုၼ်ႈၼေႃႈ ပီႈၼွင်ႉ တိုၵ်ႉတိုၼ်ႇတဵၼ်ႈဝႃႈ ၶမ်းလူင်းယူႇၼႆၶႃႈၼႃႇ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 65,100၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 65,300။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,793၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,100 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ။ ၸွင်ႇမၼ်းၶိုၼ်ႈၼေႃႈ လႅပ်ႈတေၶိုၼ်ႈမိူၼ်ၵၼ်ၼႃႇၶႃႈ ထၢင်ႇတႄႉၼႃႇ။ ၶမ်းတႅင်ႈသႅၼ်းပၢၼ်ၵဝ်ႇၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,680,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,780,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,100,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,200,000။ သႅၼ်းပၢၼ်မႂ်ႇၶႃႈ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,520,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,620,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 8,950,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,050,000 ဝႃႈႁဵတ်းၸိူင်ႉၼႆဢေႃႈ။ ႁဝ်းမႃးတူၺ်းၶၼ်လႅၵ်ႈငိုၼ်းၶႃႈ ဢဝ်ငိုၼ်းထႆးသေလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 780၊ ဢဝ်ငိုၼ်းမၢၼ်ႈသေလႅၵ်ႈငိုၼ်းထႆး 100,000 ၼႆႉ တေလႅၵ်ႈလႆႈယူႇ 760 ဝႃႈၸိူင်ႉၼႆၶႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵတ်းယဵၼ်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။